ႁၼ်ၶၢဝ်ႇဢၼ်လိုဝ်းလင် မိူဝ်ႈဝႃးမႃးမိူဝ်ႈၼႆႉ ၵဵဝ်ႇၵပ်းဝႆႉလွင်ႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႆးၶဝ် တီႉၺွပ်းဢဝ် သိုဝ်ႇၸိုဝ်ႈၸဵင်း ဢမ်ႇၼၼ် သိုဝ်ႇၸိုဝ်ႈၸဵင်ၼႆၶႃႈၼေႃႈ။ လႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႆးၶဝ် တီႉၺွပ်းမၼ်းၸၢႆးၼႆႉ လႆႈဝႃႈလၢႆပီယဝ်ႉၶႃႈၼေႃႈ။ ၸဵမ်မိူဝ်ႈဝၼ်းထီႉ 13၊ 8 လိူၼ် 2022 တေႃႇထိုင်ဝၼ်းထီႉ 12၊ 11 လိူၼ် ပီ 2025 မိူဝ်ႈဝႃးၼႆႉၶႃႈၼေႃႈ။ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႆးၶဝ် သူင်ႇတူဝ်မိူဝ်းမိူင်းၶႄႇၶိုၼ်း မိူဝ်ႈဝႃးၼႆႉၶႃႈၼေႃႈ။ လႄႈ ႁၼ်ၶၢဝ်ႇႁူဝ်ၼႆႉၵေႃႈ ၶႃႈႁဝ်းၸင်ႇၵႂႃႇၶူၼ်ႉႁႃမႃးတူၺ်း ပိုၼ်းၵႅပ်ႈမၼ်းၸၢႆးလႄႈ ၵဵဝ်ႇၵပ်းဝႆႉလွင်ႈ ၽႅၼ်ၵၢၼ်ၶႄႇၶဝ် ဢၼ်ၶဝ်ႁဵတ်းတေႃႇမၼ်းၸၢႆးၸိူင်ႉႁိုဝ်ၼႆၶႃႈၼေႃႈ။ ၽႅၼ်ၵၢၼ်တပ်ႉသိုၵ်းၶႄႇၶဝ်ၼၼ်ႉၶႃႈၼေႃႈ။ လႄႈ ၵဵဝ်ႇၵပ်းဝႆႉလွင်ႈ ၸၢႆးသိုဝ်ႇၸိုဝ်ႈၸဵင်းၼႆႉၶႃႈၼေႃႈ။ မၼ်းၸၢႆးၼႆႉ လႆႈဝႃႈႁဵတ်းၵၢၼ်ပၢႆးမၢၵ်ႈမီးမႃးၸဵမ်လဵၵ်ႉၶႃႈၼေႃႈ။ မၼ်းၸၢႆးၵိူတ်ႇၼႂ်းၸႄႈမိူင်းႁူႇၼၢၼ်ႇ ၸိုင်ႈမိူင်းၶႄႇၶႃႈၼေႃႈ။ လႆႈဝႃႈ ဢႃႇယုဢသၢၵ်ႈမၼ်း တေႃႈလဵဝ်တႄႉၵေႃႈ 42၊ 43 ပီၼႆၶႃႈၼေႃႈ။ ယူႇၼႂ်း 43 ၼႆႉ ယူႇတီႈၼႂ်းၶေႃႈမုၼ်းဢၼ်ၶႃႈႁႃမႃးတႄႉ လႆႈဝႃႈ မၼ်းယူႇၼႂ်း 43 ၼႆႉ ဢသၢၵ်ႈမၼ်းၶႃႈၼေႃႈ။ လႄႈ မၼ်းၸၢႆးၼႆႉ ႁဵတ်းၵၢၼ်ပၢႆးမၢၵ်ႈမီး ၵဵဝ်ႇၵပ်းဝႆႉလွင်ႈၵၢၼ်တေႃႇလွင်းၼိူဝ်ဢွၼ်ႊလၢႆႊ ၼၼ်ႉၵေႃႈ ယွၵ်ႇလႅၼ်ငိုၼ်းၼိူဝ်ဢွၼ်ႊလၢႆႊၸိူဝ်းၼႆႉ လႆႈဝႃႈမၼ်းပဵၼ်ပေႃႈၵႃႉလၢႆးယႂ်ႇၼၼ်ႉၶႃႈၼေႃႈ။ ပေႃႈၵႃႉယႂ်ႇတႄႉတႄႉဝႃႈဝႃႈၶႃႈၼေႃႈ။ လၢၼ်ႉပွင်းမၼ်း ဢၼ်မၼ်းၵုမ်းၵမ်ဝႆႉ တင်းသဵင်ႈတင်းမူတ်း မီးယူႇ 239 တီႈ လႆႈဝႃႈၼမ်တႄႉၼမ်ဝႃႈၶႃႈၼေႃႈ။ ဢၼ်ၼႆႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၶူၼ်ႉထူပ်းႁၼ် ႁႃထူပ်းႁၼ်ၵၼ်လူးၵွၼ်ႇၼေႃႈ။ ဢၼ် 200 ပၢႆၼႆႉၶႃႈၼႃႇ ဢၼ်လပ်ႉလင်မၼ်းမီးၵႃႈတႄႉတႄႉၼႆႉတႄႉ မၼ်းသမ်ႉပႆႇလၢတ်ႈမူတ်းလူးၵွၼ်ႇၶႃႈၼေႃႈ။ လႄႈ ၵဵဝ်ႇၵပ်းလွင်ႈၵၢၼ်ၵႃႉၵူၼ်းႁိုဝ် ဢမ်ႇၼၼ်ၵေႃႈ လႅၼ်ၵိၼ်ၵၼ်ႁိုဝ်ၸိူဝ်းၼႆႉ မၼ်းပဵၼ်ပေႃႈၵႃႉၶႃႈၼေႃႈ။ လႄႈ မၼ်းလႆႈဝႃႈ မၼ်းပဵၼ်တူဝ်ၵူင်တူဝ်ယႂ်ႇၶႃႈၼေႃႈ။ လႄႈ လႆႈဝႃႈ သိုဝ်ႇၸိုဝ်ႈၸဵင်းၼႆႉ လႆႈဝႃႈ မၼ်းပဵၼ်တူဝ်ယႂ်ႇ တူဝ်ဢၼ် လႆႈဝႃႈ တူဝ်လမ်ႇလွင်ႈလူင်တႄႉတႄႉဝႃႈဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၽႅၼ်ၵၢၼ် ပဵၼ်ၽႅၼ်ၵၢၼ်မိူင်းၶႄႇလႅင်ၶဝ် ၽႅၼ်မႃးဢၼ်ၼိုင်ႈၼႆၶႃႈၼေႃႈ။ လႄႈ သိုဝ်ႇၸိုဝ်ႈၸဵင်းၼႆႉ ႁဵတ်းၸိူင်ႉႁိုဝ်လႄႈ မၼ်းသမ်ႉ မႃးႁဵတ်းၵၢၼ်ပၢႆးမၢၵ်ႈမီး ၼႂ်းၵုၼ်ၶဵဝ်ပၢႆၸၢၼ်း ၸိုင်ႈတၢင်းဝၼ်းဢွၵ်ႇၼႆႉလႃႇ ပေႃးၼႆၸိုင် ၼႂ်းၵုၼ်ဢႃႇသီႇယႃႇၼႃႇ ၼႆႉလႃႇ ပေႃးၼႆၸိုင် မၼ်းလႆႈဢွၵ်ႇမႃး ၸဵမ်မိူဝ်ႈ တီႈမၼ်းတေၸႃႉဢွၵ်ႇမႃးမိူင်းၶႄႇၶႃႈၼေႃႈ ၸဵမ်မိူဝ်ႈပီ 2015 ၼႆႉၶႃႈၼေႃႈ။ ၸဵမ်မိူဝ်ႈပီ 2015 ၼႆႉ မၼ်းၸၢႆးဢွၵ်ႇမႃး မၼ်းၸၢႆးၼႆႉ မႃးႁဵတ်းၵၢၼ်ပၢႆးမၢၵ်ႈမီး ၼႂ်းမိူင်းၵမ်ႇပူးၶျႃးလူးၵွၼ်ႇၶႃႈၼေႃႈ။ မၼ်းၼႆႉမႃးႁဵတ်းၵၢၼ်ၼႂ်းမိူင်းၵမ်ႇပူးၶျႃး မႃးတင်ႈၶွမ်ႇပၼီႇၵေႃႈ ႁဵတ်းၵၢၼ်တႄႉတႄႉဝႃႈဝႃႈ ၵူၺ်းၵႃႈဝႃႈ ဢိင်ၼိူဝ်ၶၢဝ်ႇငၢဝ်းမၼ်းဢွၵ်ႇၼၼ်ႉၶႃႈၼေႃႈ တပ်ႉသိုၵ်းၶႄႇၶဝ်ၵေႃႈ ပွႆႇၶၢဝ်ႇပွႆႇငၢဝ်းမႃးဝႃႈ မၼ်းၸၢႆးၼႆႉ ႁဵတ်းၵၢၼ်ပၢႆးမၢၵ်ႈမီး ၵဵဝ်ႇၵပ်းလွင်ႈၵႃႉၶၢႆၵူၼ်း ၼၼ်ႉၵေႃႈ ပႅတ်ႉလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ ၵၢၼ်တေႃႇၵၢၼ်လွင်း ၵူႈၸိူဝ်ႉၵူႈဢၼ်ၵူႈမဵဝ်းၼႆလႄႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶႄႇၶဝ် ပွႆႇၶၢဝ်ႇပဵၼ်ၸၼ်ႉလုမ်ႈၾႃႉၵႂႃႇၵမ်းလဵဝ်ၶႃႈၼေႃႈ ႁႂ်ႈတီႉၺွပ်းတူဝ်မၼ်းၸၢႆး။ ၵူၺ်းၵႃႈ ယူႇတီႈၼႂ်းမိူင်းၵမ်ႇပူးၶျႃးၼႆႉ ဢမ်ႇတီႉၺွပ်းၶႃႈ။ လၢႆပွၵ်ႈလၢႆၵမ်း ဢမ်ႇတီႉၺွပ်းသေလႄႈ ႁဵတ်းႁႂ်ႈလူင်ပွင်ၸိုင်ႈမိူင်းၶႄႇၼႆႉ မိပ်ႇငႅၼ်းလူင်ပွင်ၸိုင်ႈၵမ်ႇပူးၶျႃးလႄႈ ႁဵတ်းႁႂ်ႈမၼ်းၸၢႆးၼႆႉ ယူႇယၢပ်ႇၼၼ်ႉၶႃႈၼႃႇ။ ပေႃးဝႃႈမၼ်းၸၢႆးယူႇယၢပ်ႇၼႆ ၼႂ်းပီ 2017 ၼႆႉ မၼ်းၸၢႆးမႃးသၢင်ႈမိူင်းသူၺ်ႇၵူဝ်ႇၵူႇ တီႈၼႂ်းၸႄႈမိူင်းယၢင်းၽိူၵ်ႇၼႆႉၶႃႈၼေႃႈ။ တီႈၼႂ်းမိူင်းယၢင်းၽိူၵ်ႇၼႆႉ မၼ်းမႃးသၢင်ႈမိူင်း ပဵၼ်မၼ်းၵေႃႉတေသၢင်ႈၶႃႈၼႃႇ။ တီႈၼႂ်း 2017 တေႃႇထိုင်ၼႂ်း 2019 တေႃႇထိုင်မႃးၺႃးၶူဝ်ႇဝိတ်ႉ 19 ၼၼ်ႉ တေႃႇၵႆပေႃးၵႂႃႇ လႄႈ မၼ်းၸၢႆး မႃးႁၢင်ႈႁႅၼ်းၼႂ်းၵုမ်ႇပၼီႇ ၼႂ်းမိူင်းထႆးၵေႃႈ မၼ်းၸၢႆးမႃးႁဵတ်းၶႃႈၼေႃႈ။ ၵဵဝ်ႇၵပ်းလွင်ႈႁဵတ်းယႃႈယႃဢွၵ်ႇၸိူဝ်းၼႆႉၵေႃႈ မီးတင်းၼမ်တင်းလၢႆၶႃႈၼေႃႈ မႃးႁဵတ်းဢွၵ်ႇ။ ၵူၺ်းၵႃႈဝႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းမိူင်းၶႄႇၶဝ် ယွၼ်းတၢင်းႁူမ်ႈမိုဝ်း တီႈၼႂ်းမိူင်းထႆးလႄႈ ႁႂ်ႈတီႉၺွပ်းမၼ်းၸၢႆးၼႆႉ တီႉၺွပ်းမၼ်းၸၢႆး မိူဝ်ႈဝၼ်းထီႉ 13၊ 8 လိူၼ် တီႈၼႂ်းၵုင်းထဵပ်ႈမႁႃႇၼၶွၼ်းၼႆႉၼႆၶႃႈၼေႃႈ။ လႄႈ မိူဝ်ႈၽွင်းမၼ်းၸၢႆးတိုၵ်ႉၵိၼ်ၶဝ်ႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ မၼ်းၸၢႆးၼႆႉ ၺႃးမိူင်းၶႄႇၶဝ် တၢင်ႇတၢင်းၽိတ်းၵေႃႈဝႃႈႁိုဝ် ဢမ်ႇၼၼ်ၵေႃႈပဵၼ် မၼ်းၸၢႆးၵဵဝ်ႇၶွင်ႈ ဢၼ်ၵဵဝ်ႇၶွင်ႈၼႆႉ မၼ်းၸၢႆးတိုၼ်းၵဵဝ်ႇၶွင်ႈယူႇၶႃႈၼေႃႈ။ ၵူၺ်းၵႃႈဝႃႈ ယူႇတီႈၼႂ်းမိူင်းၶႄႇလႄႈ ၼႂ်းတပ်ႉသိုၵ်းၶႄႇတႄႉ လၢတ်ႈဝႃႈ မီးၶၢဝ်ႇဢွၵ်ႇမႃးဝႃႈၶႃႈၼေႃႈ မၼ်းၵေႃႈလၢတ်ႈၼၼ်ႉၶႃႈၼေႃႈ ဝႃႈမၼ်းႁူႉၽႅၼ်ၵၢၼ် ၼႂ်းၸိုင်ႈမိူင်းၶႄႇ မၼ်းႁူႉၽႅၼ်ၵၢၼ်တပ်ႉသိုၵ်းၶႄႇ မၼ်းႁူႉၽႅၼ်ၵၢၼ်ၼႆႉ မၼ်းၸႂ်ႈဝႃႈ ၽႅၼ်ၵၢၼ်ဢၼ်လဵၵ်ႉလဵၵ်ႉၼွႆႉၼွႆႉၶႃႈၼေႃႈ။ မၼ်းႁူႉၽႅၼ်ၵၢၼ်ဢၼ်လိုၵ်ႉလမ်ႇၵမ်ႇၽီႇၶႃႈၼေႃႈ ဢၼ်လမ်ႇလွင်ႈႁႂ်ႈလႄႈ ယူႇတီႈၸဝ်ႈၼႃႈတီႈမိူင်းၶႄႇၼႆႉတႄႉ သမ်ႉၶႂ်ႈဢဝ်လွင်ႈတၢင်းၽိတ်းဢၼ်မၼ်းႁဵတ်းၸိူဝ်းၼႆႉၵေႃႈ တၢင်းၽိတ်းၸိူဝ်းၼႆႉ ပေႃႉသႂ်ႇမၼ်းၵမ်ႈၽွင်ႈႁိုဝ်ၼႆၵေႃႈ ႁႂ်ႈၺွပ်းတူဝ်မၼ်းၼၼ်ႉၶႃႈၼေႃႈ။ ၵူဝ်ၶၢဝ်ႇဢၼ်မၼ်းႁူႉၼၼ်ႉ ၵႂႃႇပိုၼ်ၽႄႈတၢင်းၼွၵ်ႈၼႆၶႃႈၼေႃႈ။ လႄႈ ဢၼ်မၼ်းမိူဝ်းသၢင်ႈမိူင်းသူၺ်ႇၵူဝ်ႇၵူႇ ဢၼ်မၼ်းမိူဝ်းႁဵတ်းမိူင်းသူၺ်ႇၵူဝ်ႇၵူႇၼႆႉၶႃႈၼေႃႈ လႆႈဝႃႈမၼ်းမိူဝ်းသၢင်ႈၼႆႉ လႆႈဝႃႈလူင်းတိုၼ်းတင်းၼမ်တင်းလၢႆၶႃႈၼေႃႈ။ မၼ်းမိူဝ်းလူင်းတိုၼ်း မၼ်းမိူဝ်းသၢင်ႈ မၼ်းမိူဝ်းတေၸၢင်ႈႁဵတ်းသၢင်ႈၼႆႉ ငိုၼ်းလၢၼ်ႉပွင် တင်းသဵင်ႈတင်းမူတ်းၼႆႉ 7000 လၢၼ်ႉ တေႃႇထိုင် 15 ဝႃႈ တေႃႇ တေႃႇထိုင် 15,000 လၢၼ်ႉၼႆၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈငိုၼ်းထႆး ဢမ်ႇၸႂ်ႈငိုၼ်းမၢၼ်ႈၶႃႈၼႃႇ၊ ဢၼ်ၼႆႉပဵၼ်ငိုၼ်းတေႃႇလႃႇၶႃႈၼေႃႈ၊ ငိုၼ်းတေႃႇလႃႇဢမေႇရိၵၢၼ်ႇၶႃႈၼႃႇ။ ဢၼ်မၼ်းမိူဝ်းသၢင်ႈၼႆႉ လႆႈဝႃႈမၼ်းလူင်းတိုၼ်းတင်းၼမ်တင်းလၢႆၶႃႈၼေႃႈ။ လႄႈ လႆႈဝႃႈ ၵဵဝ်ႇၵပ်းလွင်ႈၵၢၼ်တေႃႇၵၢၼ်လွင်းႁိုဝ် ဢမ်ႇၼၼ်ၵေႃႈ ၵၢၼ်ပႅတ်ႉၵၢၼ်လႅၼ်ၵၼ်ၼိူဝ်ဢွၼ်ႊလၢႆႊႁိုဝ် ၸိူင်ႉၼႆ ၵၢၼ်ၵႃႉၶၢႆၵူၼ်း ၸိူင်ႉၼႆၶႃႈၼေႃႈ။ မၼ်းၸၢႆးတႄႉၵေႃႈ ဢမ်ႇယွမ်းႁပ်ႉ တင်းသဵင်ႈတင်းမူတ်း ၵူၺ်းၵေႃႈ မၼ်းပဵၼ်ၵူၼ်းႁူႉၸွမ်းဢီးဢွတ်းၵူၺ်း မၼ်းၸၢႆးဝႃႈၼၼ်ၶႃႈၼေႃႈ။ ၵူၺ်းၵေႃႈဝႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၼႂ်းမိူင်းထႆးၶဝ် ၺွပ်းဝႆႉလၢႆပီၵေႃႈ ၵူၺ်းၵေႃႈ မၼ်းတႄႉ မၼ်းဢမ်ႇၶႂ်ႈမိူဝ်းၶႃႈၼေႃႈ။ ၸိူင်ႉႁိုဝ်ၶႃႈလႃႇၼႆ မၼ်းဝႃႈ ပေႃးမိူဝ်းမိူင်းၶႄႇတႄႉ မၼ်းတိုၼ်းတၢႆမၢၼ်ႇမၢၼ်ႇ မၼ်းလႅဝ်ၼႆ လၢႆပွၵ်ႈလၢႆၶႃႈလၢႆၵမ်းၵေႃႈ မၼ်းတိုၼ်းယွၼ်း ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တီႈၼႂ်းမိူင်းထႆးၼႆႉၶႃႈၼေႃႈ ယႃႇပေႁႂ်ႈသူင်ႇတူဝ်မၼ်းမိူဝ်းမိူင်းၶႄႇ ယွၼ်ႉဝႃႈ ပေႃးမိူဝ်းမိူင်းၶႄႇ မၼ်းတိုၼ်းတၢႆၵမ်းလဵဝ်ၼႆလႄႈ ႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် သူင်ႇမိူဝ်းမိူင်းၵမ်ႇပူးၶျႃး ယွၼ်ႉဝႃႈမၼ်းၼႆႉ မၼ်းမီးၸိူဝ်ႉၸၢတ်ႈသွင်ၸိူဝ်ႉၸၢတ်ႈၼၼ်ႉၶႃႈၼေႃႈ၊ မၼ်းမီးဝႂ်သွင်မိူင်း ဝႂ်မိူင်းၵမ်ႇပူးၶျႃး လႄႈ ဝႂ်မိူင်းၶႄႇၼၼ်ႉၶႃႈၼႃႇ၊ မၼ်းမီးသွင်မိူင်းၶိင်းၼႆႉ လႆႈဝႃႈ ပေႃးဝႃႈမိူဝ်းမိူင်းၶႄႇတႄႉၵေႃႈ တေတၢႆႁိုဝ် ဢမ်ႇၼၼ် တေလိပ်းႁိုဝ်တႄႉ ႁဝ်းၵေႃႈဢမ်ႇႁူႉၶႃႈၼႃႇ။ လႆႈယူႇတီႈၵမ်းၼႆႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းမိူင်းၶႄႇၶဝ် တေၸတ်းၵၢၼ်ၵႂႃႇ တေႁဵတ်းသင်ၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႆးၶဝ် သူင်ႇမိူဝ်း မိူဝ်ႈဝႃး မိူဝ်ႈဝၼ်းထီႉ 12 11 လိူၼ် ပီ 2025 မိူဝ်ႈဝႃး ၶၢဝ်းယၢမ်း 16 မူင်း ၵၢင်ၶမ်ႈ ႁူဝ်ၶမ်ႈ မိူဝ်ႈဝႃးၼႆႉၶႃႈၼေႃႈ။ လႄႈ ဢၼ်ၼႆႉၵေႃႈ လႆႈဝႃႈပဵၼ်ၽႅၼ်ၵၢၼ်ၶႄႇဢၼ်ၼိုင်ႈၼၼ်ႉၶႃႈၼေႃႈ၊ ၽႅၼ်ၵၢၼ်တပ်ႉသိုၵ်းၶႄႇ မိူင်းၶႄႇၶဝ်ၼၼ်ႉၶႃႈၼႃႇ။ လႆႈဝႃႈၽႅၼ်ၵၢၼ်ၶႄႇၼႆႉ လႆႈဝႃႈလႅတ်းသႅဝ်းတႄႉတႄႉဝႃႈဝႃႈၶႃႈၼေႃႈ။ ၵိုင်ႇပိူၼ်ႈပေႃးၶႂ်ႈဢုပ်ႉမိူင်းၵမ်ႇၽႃႇၼႆႉ တင်းသဵင်ႈတင်းမူတ်းၶႃႈၼေႃႈ။ ပေႃးႁဝ်းၶႃႈမႃးတႅၵ်ႈတူၺ်း ဢေႃႈဢေႃႈမၢၼ်ႈလႄႈ ဢေႃႈဢေႃႈတႆးလႄႈ ဢေႃႈဢေႃႈပဢူဝ်း ဢေႃႈဢေႃႈၸၢဝ်းၶိူဝ်း ဢၼ်ၼႂ်းမိူင်းႁဝ်း ဢၼ်ၶဝ်လဵၼ်ႈၵဵမ်းၵူႈဢၼ် ၵူႈၸိူဝ်ႉၵူႈမဵဝ်း ႁဵတ်းပၼ်ႁဝ်း ႁဵတ်းႁႂ်ႈႁဝ်းႁႃးလႆႈၸင်းၵၼ် တိုၵ်းၵၼ်ယိုဝ်းၵၼ်ဢဝ်ၼႆတႄႉ လႆႈဝႃႈမၼ်းတိုၵ်ႉႁၢင်ႇၵႆၵၼ်ၼႃႇၶႃႈၼေႃႈ။ ဢေႃႈဢေႃႈၶဝ်လႄႈ ဢေႃႈဢေႃႈႁဝ်းၼႆႉ မၼ်းတိုၵ်ႉႁၢင်ႇၵႆၵၼ် မိူၼ်ၾႃႉလႄႈလိၼ်ယဝ်ႉၶႃႈၼေႃႈ။ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ်ဢႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။